မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၼၢင်းယိင်းၸၢဝ်းၶိူဝ်းၵေႃႉၼိုင်ႈ တိူဝ်ႉထီႇသူးရၢင်းဝၼ်းထီႉၼိုင်ႈၶႃႈ လႆႈငိုၼ်း 6 လၢၼ်ႉၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈမီး ပႃႈၵေႃႉၼိုင်ႈ ၼွၼ်းပႂ်ႉၶၢပ်ႈတူဝ်ၵူၼ်း တီႈဝတ်ႉၵျွင်းၶႃႈၼေႃႈ တီႈပၢင်မႃႇသႃႇၼၼ်ႉၼႃႇၼေႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆ မီးၵူၼ်းမႃးၶၢႆထီႇသေၵေႃႈ လႆႈသိုဝ်ႉဝႆႉ ဢဝ်ၵႂႃႇမႃးၼႆၵေႃႈ တိူဝ်ႉထီႇသွင်ဝႂ်ၶႃႈ လႆႈငိုၼ်းသူးရၢင်းဝၼ်းယူႇ 12 လၢၼ်ႉၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ဢၼ်ၼႆႉၵေႃႈ မီးၵူၼ်းၵေႃႉၼိုင်ႈ လီၸႂ်ၸူမ်းသိူဝ်းဝႃႈ တိူဝ်ႉထီႇၼႆဝႃႈ ၽိူဝ်ႇဝႃႈတေၵႂႃႇတၢင်ႇဢဝ်ငိုၼ်းသမ်ႉၼႆ ၵူတ်ႇထတ်းထူပ်းႁၼ်ပဵၼ်ထီႇဢၼ်ၵဝ်ႇၼႆဢေႃႈ ပီႈၼွင်ႉၶႃႈ။ လွင်ႈၸိူင်ႉၼႆၵေႃႈမီးၼႆၶႃႈ။ ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉ မိူဝ်ႈဝႃႈတေသိုဝ်ႉထီႇၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မီးၼၢင်းယိင်းၸၢဝ်းၶိူဝ်းၵေႃႉၼိုင်ႈ တိူဝ်ႉထီႇၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းဢိၼ်းထိတႃႇ သၢႆသူၼ် ဢႃႇယုလႆႈ 25 ပီ ယူႇတီႈဝၢၼ်ႈလွႆမူးသိုဝ်း ဢိူင်ႇမႄႈထေႃး ၸႄႈဝဵင်းမိူင်း ၸႄႈတွၼ်ႈတၢၵ်ႇ။ မၼ်းၼၢင်းမႃးၶၢႆၽၵ်းယူႇတီႈၵၢတ်ႇတီႈၼိုင်ႈ တီႈဝဵင်းၵမ်ၽႅงၽဵတ်ႉၶႃႈ တိူဝ်ႉထီႇသူးရၢင်းဝၼ်းထီႉၼိုင်ႈ ဢၼ်ဢွၵ်ႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႆႉ လႆႈငိုၼ်းသူးယူႇ 6 လၢၼ်ႉဝၢတ်ႇၸိူင်ႉၼႆ။ မၼ်းၼၢင်းလၢတ်ႈဝႃႈ ၼွၼ်းၾၼ်ႁၼ်ၵူၼ်းထဝ်ႈၵူၼ်းၵႄႇၼႆႉ မႃးမွၵ်ႇလၢတ်ႈႁႂ်ႈမၼ်းၼၢင်းၼႆႉ သိုဝ်ႉမၢႆ 173770 ပေႃးဝႃႈတိူဝ်ႉထီႇယဝ်ႉၼႆၵေႃႈ ၵႂႃႇႁဵတ်းၵုသူဝ်ႇတၢင်းလီပၼ်ၽွင်ႈ ႁဵတ်းၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃးၼေႃႈ မိူဝ်ႈၽွင်းတီႈမၼ်းၼၢင်းမႃးၶၢႆတၢင်းၵိၼ်တၢင်းယႅမ်ႉယူႇတီႈၵၢတ်ႇၼၼ်ႉၵေႃႈ မီးမႄႈၵႃႉၶၢႆထီႇၼႆႉၶႃႈ မႃးၶၢႆၼၼ်ႉၼႃႇ။ မၼ်းၼၢင်းၼႆႉၵေႃႈ ၸင်ႇလႆႈယွၼ်းတူၺ်း မီးမၢႆထီႇဢီႈသင်ၽွင်ႈၼႆ ႁဵဝ်ႇၵေႃႈ ႁူပ်ႉထူပ်းႁၼ်ဝႃႈ မီးမၢႆ 770 မႅၼ်ႈၵၼ်တင်းၼင်ႇဢၼ်တီႈမၼ်းၼၢင်းၼွၼ်းၾၼ်ၼၼ်ႉတႄႉ ႁဵတ်းၸိူင်ႉၼႆၼေႃႈ။ မီးသွင်ဝႂ်လူးၵွၼ်ႇၶႃႈဝႃႈၼႃႇ။ ၵူၺ်းၵႃႈဝႃႈ မၼ်းၼၢင်းလႆႈသိုဝ်ႉဝႆႉဝႂ်လဵဝ်ၵူၺ်း ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးငိုၼ်းၼႆဢေႃႈ။ သင်သိုဝ်ႉသွင်ဝႂ်တႄႉ လႆႈ 12 လၢၼ်ႉဢေႃႈၼၼ်ႉၼႃႇ။ ဢေႃႈၶႃႈ ဝၢႆးလင်ၼၼ်ႉၼႆၶႃႈၼေႃႈ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 1 ၼႆ ထီႇၵေႃႈသမ်ႉဢွၵ်ႇမႃး ၽိူဝ်ႇဝႃႈမႃးထတ်းတူၺ်းၼႆ မၼ်းၼၢင်းၼႆႉၵေႃႈ ထုၵ်ႇသူးရၢင်းဝၼ်းထီႉၼိုင်ႈၼႆသေလႄႈ ဢလူဝ်း လီၸႂ်ၸူမ်းၸူမ်း ၼမ်ႉတႃသမ်ႉပေႃးလႆ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇဝူၼ်ႉၼႃႇၼေႃႈ ဝႃႈတေတိူဝ်ႉထီႇႁဵတ်းၸိူင်ႉၼႆ ၾၢႆႇၼိုင်ႈၵေႃႈ သမ်ႉပဵၼ်ၼီႈပဵၼ်သိၼ်ဝႆႉၼႆဝႃႈ ပေႃးဝႃႈလႆႈငိုၼ်းမႃးၼႆၵေႃႈ တေဢဝ်ငိုၼ်းၼႆႉၵႂႃႇၸၢႆႇၼီႈႁေ ႁဵဝ်ႇၵေႃႈ တေႁိပ်ႈၼႅတ်ႈၵႂႃႇႁဵတ်းၵုသူဝ်ႇတၢင်းလီပၼ် ၵူၼ်းၵႄႇ ၵူၼ်းထဝ်ႈၵူၼ်းၵႄႇ တီႈဢၼ်မႃးၶဝ်ႈၾၼ် ႁဵဝ်ႇၵေႃႈ မႃးလၢတ်ႈမၢႆထီႇတီႈမၼ်းၼၢင်းၼၼ်ႉ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းၼႆႉ တေၵႂႃႇႁဵတ်းၵုသူဝ်ႇတၢင်းလီ တီႈဝတ်ႉ တီႈဝၢၼ်ႈလွႆမူးသိုဝ်းၶႃႈ ၵွပ်ႈပိူဝ်ႈဝႃႈပဵၼ်ပီႈၼွင်ႉၸၢဝ်းၶိူဝ်းမူးသိုဝ်းၼႆဢေႃႈ။ လႄႈ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ ပႃးတွင်ႉဝႆႉ 5 လိူၼ်ၶႃႈ လႄႈၵေႃႈ ဝူၼ်ႉဝႃႈ လႅပ်ႈတေပဵၼ်လုၵ်ႈမႃးပၼ်ၸူၵ်ႈပၼ်လၢပ်ႈၵေႃႈ ပဵၼ်လႆႈၸိူင်ႉၼႆဢေႃႈ။ သိုပ်ႇၼႆႉၵႂႃႇၼႆႉ မၼ်းၼၢင်းၵေႃႈ ယင်းတိုၵ်ႉတေသိုပ်ႇၶၢႆၽၵ်းၵႂႃႇထႅင်ႈၸိူင်ႉၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈဢွၼ်ဢဝ် မၼ်းၼၢင်းလႄႈ တင်းၵေႃႉပဵၼ်ၽူဝ် ၵႂႃႇတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇၵႂႃႇပွင်ႇလႅင်းၼႄ ၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈတိူဝ်ႉထီႇၼႆၸိုင် တေလႆႈၵႂႃႇတီႈႁူင်းပလိၵ်ႈၶႃႈၼႃႇ။ ပေႃးဝႃႈတိူဝ်ႉထီႇရၢင်းဝၼ်း သူးရၢင်းဝၼ်းထီႉၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈလႆႈၵႂႃႇႁူပ်ႉထူပ်းႁၼ်ပလိၵ်ႈၵေႃႉၼိုင်ႈၶႃႈ ဢၼ်ႁပ်ႉၼႃႈတီႈပုၼ်ႈၽွၼ်းဝႆႉယူႇတီႈၼၼ်ႈၼႆၵေႃႈ ၽိူဝ်ႇဝႃႈႁၼ်ၸိူဝ်းၶဝ်ယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် တုမ်ႇၶူၼ်ၼိူဝ်ႉပေႃးၵီႈၼႆၶႃႈဝႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ တိုၵ်ႉၶၢႆႉမႃးတီႈႁူင်းပလိၵ်ႈတီႈၼႆႈ ဝၼ်းႁႅၵ်ႈ ပေႃးယဝ်ႉၵေႃႈ ၶဝ်ႈမႃးႁပ်ႉၼႃႈတီႈပုၼ်ႈၽွၼ်းၼႆႉ ပဵၼ်ပွၵ်ႈၵမ်းႁႅၵ်ႈၵႃႈၼႆႉ မိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆ ယဝ်ႉၵေႃႈ ၺႃးၵူၼ်းၵၢမ်ႇလီၵမ်းလဵဝ်ၼႆ မိူဝ်ႈပူၼ်ႉမႃး မိူဝ်ႈၽွင်းတီႈယူႇႁူင်းပလိၵ်ႈ ထႅင်ႈတီႈၼိုင်ႈၼၼ်ႉၵေႃႈ မိူၼ်ၵၼ်ၼႃႇဝႃႈ တိုၵ်ႉၶၢႆႉၵႂႃႇ ႁဵဝ်ႇၵေႃႈ ၵႂႃႇႁဵတ်းၵၢၼ်ဝၼ်းႁႅၵ်ႈၼႆၵေႃႈ မီးၵူၼ်းတိူဝ်ႉထီႇမႃးပွင်ႇလႅင်းမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ ၵေႃႈပဵၼ်ဢၼ်ႁူမ်ႁူမ်ၸူမ်းၸူမ်း ယဝ်ႉၵေႃႈ တူၵ်းဢူၵ်းတူၵ်းၸႂ် တိုၼ်ႇၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ တၢင်းၾၢႆႇပလိၵ်ႈၶဝ်ၼႆႉ ပိူၼ်ႈၵေႃႈလႆႈလူင်းသဵၼ်ႈသၢႆမၢႆဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉ ၼင်ႇၶႅမ်ႉၶႅမ်ႉလႅပ်ႈလႅပ်ႈၼႆၶႃႈၼေႃႈ။ ပိူဝ်ႈတႃႇႁႄႉၵင်ႈဝႂ်မၼ်းႁၢႆႁႃႉ ဢမ်ႇၼၼ်ၵေႃႈ မီးၵူၼ်းမႃးလၵ်ႉၵႂႃႇႁႃႉ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢဝ်ၼင်ႇႁိုဝ်တေမီးသၢၵ်ႈသေႇလၵ်းထၢၼ်ဝႆႉၼၼ်ႉၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၼွတ်ႉၼၢဝ်း ၼႆ တၢင်ႇဝႆႉၼႆဢေႃႈ။ ပဵၼ်ဢၼ်ႁူမ်ၸူမ်းၸူမ်းတႄႉတႄႉၶႃႈၼေႃႈ။ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ႁဵတ်းၸိူင်ႉၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ တိူဝ်ႉထီႇသူးရၢင်းဝၼ်းထီႉၼိုင်ႈ သွင်ဝႂ်ၶႃႈၼႃႇ။ ဢၼ်ၼႆႉလႆႈ 12 လၢၼ်ႉၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်း ၵၢင်ၶမ်ႈ 5 မူင်းၶိုင်ႈၼႆႉၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇတီႈမူႇဝၢၼ်ႈၼွင်ၸၢင်ႉ မူႇထီႉ 5 ၸႄႈဝဵင်းသီသတ်ႉၼႃႇလၢႆး ၸႄႈတွၼ်ႈသုၶူဝ်ထႆး ဝၢႆးလင်သေလႆႈႁပ်ႉၶၢဝ်ႇဝႃႈ မီးၵူၼ်းၵၢမ်ႇလီ တိူဝ်ႉထီႇသူးရၢင်းဝၼ်းထီႉၼိုင်ႈ သွင်ဝႂ် လႆႈႁပ်ႉငိုၼ်းသူးရၢင်းဝၼ်း 12 လၢၼ်ႉၼႆၼေႃႈ။ ၵေႃႈလႄႈၵႂႃႇႁူပ်ႉထူပ်းႁၼ်ၼၢင်းဝၼ်း ဢႃႇယုလႆႈ 61 ပီၶႃႈ။ မၼ်းၼၢင်းၼႆႉၵေႃႈ လၢတ်ႈၼႄဝႃႈ ႁဵတ်းၵၢၼ်ပဵၼ်ၵူၼ်းႁပ်ႉၸၢင်ႈ ၼႃႈၵၢၼ်တၢင်းငၢၼ်း ၵူႈမဵဝ်းမဵဝ်းၶႃႈၼေႃႈ။ သေၵေႃႈ ပဵၼ်ၵူၼ်းတီႈလႆႈၸႂ်ၸၢမ်းၵၢမ်ႇယူႇတႃႇသေႇၶႃႈ။ ၼိုင်ႈပၢတ်ႈၼႆႉၵေႃႈ တေသိုဝ်ႉ သၢမ်ထိုင်သီႇဝႂ်ႁႃႉ လႆႈႁဵတ်းၸိူင်ႉၼႆ။ တွၼ်ႈတႃႇဝႂ်ထီႇသွင်ဝႂ်ၼႆႉတႄႉၵေႃႈၼႆ မီးၵူၼ်းတီႈဢၼ်သိုဝ်ႉတီႈၶဝ်ယူႇတႃႇသေႇၼႆႉဝႃႈ ဢဝ်မႃးၶၢႆပၼ်ၶႃႈ။ မိူဝ်ႈၽွင်းတီႈမၼ်းၼၢင်းၼႆႉ ၼွၼ်းပႂ်ႉၶၢပ်ႈတူဝ်ၵူၼ်း တီႈၼႂ်းပၢင်မႃႇသႃႇ တီႈဝတ်ႉၶျိူင်းၶီႇရီႇ ပဵၼ်ဝတ်ႉၵျွင်းတီႈဢၼ်ယူႇႁိမ်းႁွမ်းႁိူၼ်း ႁဵတ်းၸိူင်ႉၼႆၶႃႈ။ မၼ်းၼၢင်းၼႆႉၵေႃႈ လႆႈၸႂ်သိုဝ်ႉ ယဝ်ႉၵေႃႈ မိူၼ်ၸိူင်ႉဝႃႈ လႆႈၸႂ်ၸၢမ်းၵၢမ်ႇဝႃႈ သွင်ဝႃႈ ႁဵတ်းၸိူင်ႉၼႆၶႃႈ။ ပွၵ်ႈၼႆႉတႄႉၵေႃႈ တိူဝ်ႉတႄႉၼႃႇ လႆႈသွင်ဝႂ်လူးၵွၼ်ႇ ၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈထႅင်ႈဝႃႈ ၵူႈပွၵ်ႈၵူႈပွၵ်ႈၶႃႈၼေႃႈ ပေႃးဝႃႈသိုဝ်ႉယဝ်ႉၼႆၵေႃႈ တေတိူင်ႇၵၢဝ်ႇယွၼ်းသူး တီႈၽြႃးပဵၼ်ၸဝ်ႈ တီႈဝတ်ႉၼႆႉၶႃႈ တီႈဝတ်ႉၶျိူင်းၶီႇရီႇၼႆႉၶႃႈ ပဵၼ်ဝတ်ႉတီႈဢၼ်ၵူၼ်းဝၢၼ်ႈၶဝ်ၵေႃႈ ယုမ်ႇယမ်ၼပ်ႉထိုဝ်ၼႃႇၼေႃႈ ႁႂ်ႈမီးၸူၵ်ႈမီးလၢပ်ႈၶႃႈၼႃႇ ႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းၼၼ်ႉ ၽိူဝ်ႇႁပ်ႉႁူႉဝႃႈ ထီႇဢွၵ်ႇယဝ်ႉၼႆ ၽိူဝ်ႇဝႃႈမႃးထတ်းတူၺ်းၼႆ တိူဝ်ႉရၢင်းဝၼ်း သူးရၢင်းဝၼ်းထီႉၼိုင်ႈၼႆၵေႃႈ ႁူႉသိုၵ်းဝႃႈ လီၸႂ်တႄႉတႄႉဝႃႈဝႃႈၼႆၶႃႈဢေႃႈ။ လွင်ႈငိုၼ်းလွင်ႈတွင်းတႄႉၵေႃႈ ယင်းဢမ်ႇပႆႇမီးလွင်ႈဝၢင်းၽႅၼ်ဢီႈသင်သေမဵဝ်း တိုၵ်ႉၵွင်ႈၵွင်ႈၵႂႃႇၵႂႃႇယူႇ မိူၼ်ၸိူင်ႉဝႃႈ တိူဝ်ႉထီႇဢိူၺ်း ၸူမ်းသိူဝ်းၼႃႇၵေႃႈ တိုၵ်ႉၵွင်ႈယူႇမေႃႈတီႈႁိုဝ် မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၵေႃႈပႂ်ႉလုၵ်ႈၸၢႆး ဢၼ်ႁဵတ်းၵၢၼ်ဝႆႉယူႇတီႈၸႄႈတွၼ်ႈသမုတ်ႉပရႃႇၵၢၼ်ၼၼ်ႉ ပွၵ်ႈမႃးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ လႆႈဢဝ်တင်းဝႂ်ထီႇဝႃႈသင်ဝႃႈ ႁဵတ်းၸိူင်ႉၼႆႁေ ၵႂႃႇတီႈႁူင်းပလိၵ်ႈဝႆႉယဝ်ႉၼႆၶႃႈၼႃႇ ပိူဝ်ႈတႃႇႁႂ်ႈပလိၵ်ႈၶဝ်ၼၼ်ႉ တႅမ်ႈမၢႆဝႆႉပဵၼ်သၢၵ်ႈသေႇ လၵ်းထၢၼ်မၼ်းၼႆၶႃႈ။ ပေႃးယဝ်ႉၵေႃႈ တေၵႂႃႇထုၵ်ႇဢဝ်ငိုၼ်းၼႆႉဝႆႉဝႆႉၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈ။ ယိၼ်းၸူမ်းၸွမ်းယႂ်ႇၼမ်ၶႃႈၼေႃႈ။ ဢူဝ်းႁူဝ်း လႆႈထွမ်ႇလႆႈငိၼ်းၶၢဝ်ႇငၢဝ်းၸိူင်ႉၼႆၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းတႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းတီႈဢၼ်ၶဝ်တိူဝ်ႉထီႇၼႆႉၶႃႈၼေႃႈ ၶဝ်ၵေႃႈတေၸၢမ်းၵၢမ်ႇၶႃႈၼေႃႈ။ ၼိုင်ႈပၢတ်ႈၼႆႉ ၼိုင်ႈဝႂ်ႁႃႉ သွင်ဝႂ်ႁႃႉ ဝႃႈသွင်ဝႂ်ႁႃႉ ၸိူင်ႉၼႆၼေႃႈ။ ဢဝ်ၵႂႃႇဢဝ်မႃးၼႆၵေႃႈ ႁမ်ႉတေလႆႈဝႃႈၸိူင်ႉႁိုဝ် ၵၢမ်ႇလီႁႄႉၼႃႇၼေႃႈ။ ႁႄႉလႄႈ ႁဝ်းၶႃႈတေႁၼ်လႆႈဝႃႈ မၢင်ၸိူဝ်းၼႆႉ ၶဝ်တေဢမ်ႇပႆႇမီးလွင်ႈဝၢင်းၽႅၼ်ဝႆႉလူင်ႈၼႃႈၼေႃႈ။ ပေႃးဝႃႈတိူဝ်ႉထီႇ တေၵႂႃႇႁႅင်းႁႅင်းႁႅင်း ႁဵတ်းၸိူင်ႉၼႆၼႃႇ။ ပေႃးဝႃႈတိူဝ်ႉမႃး ၸင်ႇၵွႆႈဝႃႈၵၼ်ႁႄႉၼႃႇ။ တွၼ်ႈတႃႇပီႈၼွင်ႉႁဝ်းၶဝ်ၶႃႈၼေႃႈ တီႈဢၼ်သူၼ်ၸႂ်ၶႂ်ႈၸၢမ်းၵၢမ်ႇတူၺ်းဝႃႈသင်ဝႃႈၸိူင်ႉၼႆၼႆၵေႃႈ ၸိူင်ႉၼင်ႇတီႈႁဝ်းၶႃႈဢုပ်ႇၵၼ်ၵႂႃႇမိူဝ်ႈဝႃးၶႃႈၼႃႇ။ မိူဝ်ႈဝႃးႁဝ်းၶႃႈတေသိုဝ်ႉထီႇၼႆၵေႃႈ ႁႂ်ႈသိုဝ်ႉထီႇလူင်ပွင်ၸိုင်ႈ လႄႈ သိုဝ်ႉတီႈဢၼ်ပဵၼ်တၢင်းၵၢၼ် ႁဵတ်းၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်း ဢၼ်လီတူၵ်းဢူၵ်းတူၵ်းၸႂ်လႄႈ လီမွင်ၸႂ်ၼႆၶႃႈ။ မီးၵူၼ်းၵေႃႉၼိုင်ႈၼႃႇ ၶဝ်ၼႆႉၵေႃႈ တိူဝ်ႉထီႇၼႆၶႃႈဝႃႈၼႆ။ ၵူၺ်းၵႃႈဝႃႈ သမ်ႉပဵၼ်ထီႇဢၼ်ၵဝ်ႇ ပဵၼ်ထီႇသွင်တူဝ်ၶႃႈၼႃႇ။ ဢၼ်ၼႆႉ ၵိုတ်းၵႃႈလႃႈၼေႃႈ သင်ၸိူဝ်ႉၼင်ႇဝႃႈပဵၼ်ထီႇသူးရၢင်းဝၼ်းထီႉၼိုင်ႈႁေ ပဵၼ်ဝႂ်ၵဝ်ႇလႄႈ ဢလူဝ်ႇ သမ်ႉပေႃးၶႂ်ႈၸႂ်ၸႃႉႁႅင်းၼႃႇၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ ထီႇလူင်ပွင်ၸိုင်ႈဢွၵ်ႇယဝ်ႉ ဢမ်ႇၸႂ်ႈႁႃႉ တၢင်းၾၢႆႇၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈႁပ်ႉလွင်ႈတိူင်ႇလၢတ်ႈၶႃႈၼေႃႈ လွင်ႈတီႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ်မႃးမွၵ်ႇမႃးလၢတ်ႈ လွင်ႈတီႈၶဝ်တူဝ်ထူပ်းပဵၼ်ၼၢင်းယိင်း ဢႃႇယုလႆႈ 65 ပီ ပဵၼ်ၵူၼ်းတီႈၸႄႈဝဵင်းဢူႇထႆး ၸႄႈတွၼ်ႈၽရၼၶွၼ်းသီႇဢယုထယႃးၼႆဢေႃႈ။ မိူဝ်ႈတႄႇတႄႉၵေႃႈ လီၸႂ်ၸူမ်းသိူဝ်းၼႃႇဝႃႈ ထုၵ်ႇဢၼ်သူးရၢင်းဝၼ်းသွင်တူဝ်ၼႆၶႃႈ ပဵၼ်မၢႆ 95 သွင်တူဝ်ၼႆႉပဵၼ် 95 ၶႃႈၼႃႇ။ ပၢတ်ႈၼႆႉ ၽိူဝ်ႇဝႃႈၵႂႃႇဢဝ်ငိုၼ်းၼႆၵေႃႈ သမ်ႉဝႃႈပဵၼ်ဢၼ်ၵဝ်ႇမၼ်း ႁဵတ်းၸိူင်ႉၼႆ။ မၼ်းၼၢင်းလၢတ်ႈၼႄဝႃႈ ဢွၼ်တၢင်းတီႈဝၼ်းထီႇတေဢွၵ်ႇၼၼ်ႉၼႃႇ ၵေႃႈလႆႈသိုဝ်ႉထီႇတီႈပေႃႈၵႃႉၵေႃႉၼိုင်ႈ တီႈဢၼ်ၶဝ်ပႆ ယဝ်ႉၵေႃႈလႄႇႁႃၶၢႆမႅင်ႇပိူၼ်ႈၼၼ်ႉ ၶီႇတင်းလူတ်ႉထိပ်ႇပၼ်ႇလႅင်ႁေ ဝႃႈသင်ဝႃႈမႃးၶၢႆတီႈၼႂ်းမူႇၼႂ်းဝၢၼ်ႈၶဝ် ႁဵတ်းၸိူင်ႉၼႆဢေႃႈ။ ၵေႃႈသိုဝ်ႉဝႆႉမၢႆ 95 ၼၼ်ႉ ၼိုင်ႈဝႂ် ပေႃးယဝ်ႉၵေႃႈမၢႆ 09 ၼႆႉထႅင်ႈ သွင်ဝႂ် ႁဵတ်းၸိူင်ႉၼႆ။ ၽိူဝ်ႇဝႃႈမၢႆသွင်တူဝ်ဢွၵ်ႇမႃး 95 တႄႉၼႆၵေႃႈ ႁိပ်ႈၼႅတ်ႈဢဝ်ဝႂ်ထီႇၼႆႉ ၵႂႃႇတီႈၵူၼ်းၶၢႆထီႇၶဝ်သင်ၶဝ် ပိူဝ်ႈတႃႇၵႂႃႇထုၵ်ႇငိုၼ်းႁဵတ်းၼႆၼၼ်ႉၼႃႇၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁူႉဝႃႈ ၽိူဝ်ႇဝႃႈထတ်းၵႂႃႇထတ်းမႃးၼႆႉ မၼ်းပဵၼ်မၢႆထီႇဢၼ်ဢွၵ်ႇမိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ မၼ်းၼၢင်းၼႆႉၵေႃႈ တူၵ်းဢူၵ်းတူၵ်းၸႂ်လႄႈ ၼႅင်ၸႂ်ပဵၼ်တႄႉပဵၼ်ဝႃႈၼၼ်ႉၼႃႇၼႃႇ။ ယွၼ်ႉဝႃႈ ၶဝ်ႈၸႂ်ဝႃႈ ဢၼ်သိုဝ်ႉမႃးၼၼ်ႉ မၼ်းပဵၼ်ထီႇဢၼ်မႂ်ႇ ႁဵတ်းၸိူင်ႉၼႆ ဢမ်ႇဝူၼ်ႉဝႃႈ ၵူၼ်းၶၢႆထီႇမၢင်ၵေႃႉၶဝ်ၼႆႉ ၶိုၼ်းဢဝ်ထီႇဢၼ်ၵဝ်ႇဢၼ်မေႃၼၼ်ႉ မႃးၸွမ်ၸွမ်ႁႄႉၵေႃႈ ၶၢႆပႃးၸွမ်းႁႄႉၼႆဢေႃႈ။ ၵွပ်ႈၼၼ်လႄႈ မၼ်းၼၢင်းတႄႉၵေႃႈ ၶႂ်ႈႁႂ်ႈဢဝ်လွင်ႈၼႆႉ ပဵၼ်တွၼ်ႈသွၼ်ႁႄႉ ၽၢၵ်ႇၾၢင်ႉတိူၼ်ထိုင်ပၼ် ၵူၼ်းတီႈဢၼ်လႆႈၸႂ်ၸၢမ်းၵၢမ်ႇၶဝ် တင်းၼမ်တင်းလၢႆဝႃႈ မိူဝ်ႈဝႃႈၵႂႃႇသိုဝ်ႉထီႇၼၼ်ႉၼႆ ႁႂ်ႈလႆႈၵူတ်ႇထတ်းတူၺ်းယူႇတႃႇသေႇဝႃႈ ပဵၼ်ထီႇဝၼ်းလႂ် လိူၼ်လႂ် ပီလႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇႁူၼ်ၵသႄ တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၵေႃႈဢမ်ႇယၢမ်ႈငိၼ်းၶႃႈၼႃႇ ဢၵျွင်းဝႃႈ လွင်ႈၸိူင်ႉၼႆၵေႃႈ မၼ်းမီးယူႇၼႆၶႃႈၼေႃႈ။ ပဵၼ်လွင်ႈတီႈလီၾၢင်ႉဝႆႉၼႆၶႃႈ။ သွင်ၸိူင်ႉၼင်ႇဝႃႈ ပဵၼ်ရၢင်းဝၼ်း ပဵၼ်သူးရၢင်းဝၼ်းထီႉၼိုင်ႈၼႆလႄႈ ဢလူဝ်း သမ်ႉပေႃးမေႃလႆႈဝႃႈႁိုဝ်ၼၼ်ႉၼႃႇ ပီႈၼွင်ႉၼေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။